မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလၢႆးသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇတႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် တီႈဝီႇၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝၼ်းတႄႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ပၢင်သွၼ်ပိုၼ်ႉထၢၼ် မေႃမိုဝ်းလႆႈၸႂ်ႉ မႆႉပူၵ်ႇမႆႉမွင် ပွၵ်ႈၵမ်းႁႅၵ်ႈ ပိုတ်ႇတီႈဝဵင်းတူၼ်ႈတီး ၵူၼ်းတႆးပၢႆႈၽေးၸွမ်းလႅၼ်လိၼ် တုၵ်းယွၼ်းႁႂ်ႈၵူႈမိူင်းမိူင်း သိုပ်ႇၸွႆႈပၼ်ၶဝ်ႈၼမ်ႉတၢင်းၵိၼ် ၸဵမ်ၸိူဝ်းၼႆႉၶႃႈဢေႃႈ။ သၽႃးမိူင်းတႆးမၵ်းမၼ်ႈ ၶေႃႈယိုၼ်ႈလၢတ်ႈ ၸၢႆးထုၼ်းငႅၼ်ႇ ၽွင်းတႅၼ်းသၽႃးၸႄႈမိူင်း ၸႄႈဝဵင်းၵျွၵ်ႉမႄး ဢၼ်ဝႃႈ ႁႂ်ႈဝႆႉၼၵ်းပၵ်းၸႂ်သေ ပွင်သၢင်ႈပၼ်သုၼ်ႇလႆႈလႄႈ လွင်ႈမုင်ႈမွင်း မူႇပိူင်လႄႈ ၶေႃႈယိူင်းဢၢၼ်း လူင်ပွင်ၸိုင်ႈမိူင်းတႆး ၼၵ်းၼၵ်းၼႃၼႃ ၼႆၶႃႈဢေႃႈ။ လူင်ပွင်ၸိုင်ႈၵေႃႈ လႆႈၽွတ်ႈႁႅၼ်းမႃး တေမီးပီပၢႆယဝ်ႉ။ ၼႂ်းၶၢဝ်းတၢင်းပီပၢႆၼႆႉ တၢင်းႁဵတ်းတၢင်းသၢင်ႈ လူင်ပွင်ၸိုင်ႈၼေႃႈ သမ်ႉထႅင်ႈ တၢင်ႇၸႄႈမိူင်းလႄႈ တၢင်ႇတိူင်း ဢၼ်ႁဵတ်းသၢင်ႈမႃးၸိူဝ်းၼၼ်ႉၼႆႉၵေႃႈ ႁဝ်းၵေႃႈလႆႈလၢတ်ႈၼႄၶဝ် ပေႃးတေတႅၵ်ႈတႄႉတႄႉတႄႉ ပေႃးတေတႅၵ်ႈတၢင်ႇတိူင်းၼႆႉ မိူၼ်ၼင်ႇမၼ်းႁဵတ်းၵၢၼ်သင်ၼႆၶႃႈ။ သမ်ႉထႅင်ႈၼႂ်းပီၼႆႉ ၶဝ်ၵေႃႈၶျႃႉဝႆႉဝႃႈ လွင်ႈဝႃႈ သဵၼ်ႈတၢင်းၶဝ်ၼေႃႈ မူႇဝႃႇတႃႉၶဝ် ယီႇမၼ်းၶျႅတ်ႉၶဝ် တႃႇမိူင်းတႆးၸိူဝ်းၼႆႉ ၼႆၵေႃႈ ႁႂ်ႈလႆႈဢဝ်သုၼ်ႇ ဢၼ်သူႁဵတ်းၼၼ်ႉၼႆႉ ႁဵတ်းပၼ်မိူင်းတႆးဢိတ်းၼိုင်ႈၼႆ တေလႆႈဝႃႈပဵၼ်ဢသူဝ်ႇတႃႇဢီးၵူၼ်း ဢီးႁႅင်းၶဝ် ႁႂ်ႈလႆႈႁဵတ်းၵၢၼ်ၸိူင်ႉၼၼ်ၵူၺ်းၶႃႈ။ မီးယိူင်းဢၢၼ်းၸိူင်ႉၼၼ်လႄႈ တၢင်ႇၵူၺ်းၶႃႈ။ ပၢင်ၵုမ်သၽႃးမိူင်းတႆး ပွၵ်ႈၵမ်းသွင် ၵမ်းထူၼ်ႈၸဵတ်းၼႆႉ တႄႇဝၼ်းထီႉ 28 ယဝ်ႉတူဝ်ႈၼႂ်းဝၼ်းထီႉ 31 လိူၼ်ဢေႃးၵၢတ်ႉ။ ၸၢႆးထုၼ်းငႅၼ်ႇ ၽွင်းတႅၼ်းသၽႃးၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 2 ၸႄႈဝဵင်းၵျွၵ်ႉမႄး ယိုၼ်ႈလၢတ်ႈလွင်ႈၼႆႉ ၼႂ်းပၢင်ၵုမ်ဝၼ်းထူၼ်ႈသၢမ် မိူဝ်ႈဝၼ်းထီႉ 30 လိူၼ်ဢေႃးၵၢတ်ႉသေ ၽူႈတႅၼ်းသၽႃး ၸႅၵ်ႇသဵင်ၵၢင်ၸႂ် မၵ်းမၼ်ႈၼႂ်းဝၼ်းပၢင်ၵုမ် ဝၼ်းထီႉ 4 မိူဝ်ႈဝၼ်းထီႉ 31။ ၸၢႆးထုၼ်းငႅၼ်ႇလၢတ်ႈဝႃႈ မိူဝ်ႈၽွင်းလူင်ပွင်ၸိုင်ႈတိူင်းတႃႈၵုင်ႈ ၶတ်းၸႂ်တႃႇၵူၼ်းမိူင်း ႁႂ်ႈလႆႈလူတ်ႉၵႃး ၼပ်ႉႁဵင်လမ်းၼၼ်ႉ ႁဝ်းၶႃႈၵေႃႈလႆႈတၢင်ႇယိုၼ်ႈ လွင်ႈႁႂ်ႈႁဵတ်းပၼ်တႃႇၵူၼ်းမိူင်း လႆႈၾႆးၾႃႉတဵမ်ထူၼ်ႈမိူဝ်ႈလဵဝ်ၵၼ်။ လူင်ပွင်ၸိုင်ႈမိူင်းတႆးသမ်ႉလၢတ်ႈဝႃႈ လွင်ႈၼႆႉၵဵဝ်ႇတင်းလူင်ပွင်ၸိုင်ႈမိူင်းႁူမ်ႈတုမ်ၵူၺ်း။ ထႅင်ႈဢၼ်ၼိုင်ႈ မိူဝ်ႈၽွင်းၵူၼ်းမိူင်းၶၢင် လၢတ်ႈတီႈၸွမ်ၽွင်းလူင်မိူင်းၶၢင် ၵဵဝ်ႇလူၺ်ႈလွင်ႈၶူင်းၵၢၼ်ၶုတ်းသႅင်ၶဵဝ် တုမ်ႉတိူဝ်ႉသိင်ႇဝႅတ်ႉလွမ်ႉၼၼ်ႉ ၵူၼ်းမိူင်းတႆးဢွၼ်ၵၼ်သၢၼ်ၶတ်းလွင်ႈၶုတ်းထၢၼ်ႇႁိၼ်။ ႁဝ်းၶႃႈၵေႃႈမႃးတၢင်ႇလၢတ်ႈဢုပ်ႇဢူဝ်းတီႈသၽႃး။ ၵူၺ်းၵႃႈ လူင်ပွင်ၸိုင်ႈမိူင်းတႆးသမ်ႉလၢတ်ႈဝႃႈ ဢၼ်ၼႆႉၵဵဝ်ႇၵပ်းလူင်ပွင်ၸိုင်ႈမိူင်းႁူမ်ႈတုမ်ထႅင်ႈ ပဵၼ်ဝႆႉၸိူင်ႉၼႆၶႃႈဢေႃႈ။ ပၢင်ၵုမ်သၽႃးမိူင်းတႆး ဝၼ်းထူၼ်ႈသီႇၼႆႉ ၽူႈတႅၼ်းမႃးၶဝ်ႈႁူမ်ႈပၢင်ၵုမ်မီး 125 ၵေႃႉ၊ ၽူႈမီးသုၼ်ႇတႃႇတေပၼ်ၶႅပ်းၵၢင်ၸႂ်မီး 124 ၵေႃႉ၊ ၵူၼ်းၵမ်ႉထႅမ်ၶေႃႈယိုၼ်ႈလၢတ်ႈ ၸၢႆးထုၼ်းငႅၼ်ႇမီး 76 ၵေႃႉ၊ ၵူၼ်းသၢၼ်ၶတ်းမီး 48 ၵေႃႉသေ လိုၼ်းသုတ်းယူႇတီႈသၽႃးမိူင်းတႆး မၵ်းမၼ်ႈၶေႃႈယိုၼ်ႈလၢတ်ႈ ၸၢႆးထုၼ်းငႅၼ်ႇၵႂႃႇၼႆၶႃႈဢေႃႈ။ ၶေႃႇမတီႇပၢင်သဝ်းၵူၼ်းပၢႆႈၽေးၸွမ်းလႅၼ်လိၼ်လႄႈ ၵူၼ်းပၢႆႈၽေးၼႂ်းမိူင်း IDP ၼႄၵၢင်ၸႂ်တုၵ်းယွၼ်းတီႈၸဝ်ႈတႃႇၼၵူႈမိူင်းမိူင်း ႁႂ်ႈသိုပ်ႇၵမ်ႉၸွႆႈပၼ်ၶဝ်ႈၼမ်ႉတၢင်းၵိၼ်ၵႂႃႇထႅင်ႈၼႆၶႃႈဢေႃႈ။ ဝၼ်းထီႉ 26 လိူၼ်ဢေႃးၵၢတ်ႉၼႆႉ ၵူၼ်းတႆးပၢႆႈၽေး ဢၼ်သွၼ်ႈယူႇၸွမ်းလႅၼ်လိၼ်တႆးထႆးႁူၵ်းတီႈ ၼႄၵၢင်ၸႂ်တုၵ်းယွၼ်းၸဝ်ႈတႃႇၼၵူႈမိူင်းမိူင်း ႁႂ်ႈသိုပ်ႇၵမ်ႉၸွႆႈပၼ်ၶဝ်ႈၼမ်ႉတၢင်းၵိၼ်ၵူၼ်းပၢႆႈၽေး တုၵ်းယွၼ်းႁႂ်ႈသူၼ်းဢီးပၼ်သိုၵ်းလူင်ပွင်ၸိုင်ႈ ၵိုတ်းပၢင်တိုၵ်း ၶိုင်ပွင်လွင်ႈငမ်းယဵၼ်ဝႆးဝႆး ႁႂ်ႈထွႆထွၼ်ႁႅင်းသိုၵ်းဢွၵ်ႇမိူင်းတႆးတင်းသဵင်ႈ ၸဵမ်ၸိူဝ်းၼႆႉ။ တပ်ႉသိုၵ်းမၢၼ်ႈ ထွႆဢွၵ်ႇၼႂ်းမိူင်းတႆး။ ၼႆႉ ပေႃးၵိုင်ႉၵၢင်ႉတၵ်ႉၵႃႇၼႆႉၵေႃႈ မီးလွင်ႈယၢပ်ႇၽိုတ်ႇ။ ဢၼ်လမ်ႇလွင်ႈတီႈသုတ်းၼၼ်ႉ ၵူၼ်းၶွပ်ႈၶူဝ်းယႂ်ႇၶႃႈ။ ၵူၼ်းၶွပ်ႈၶူဝ်းယႂ်ႇတီႈႁဝ်းၶႃႈၼႆႉ မီးမႃးလွင်ႈတတ်းၶဝ်ႈၼမ်ႉတၢင်းၵိၼ်ၼႆႉ ဢဝ်ႁူဝ်ၼႃႈႁိူၼ်းၼႆႉ ဢဝ်ၸိူၵ်ႈၽႅၼ်ၶေႃးတၢႆၵေႃႈမီး။ တီႈပဵၼ်ၵူၼ်းႁၢႆသဵၼ်ႈတၢင်း တၢင်းမုင်ႈမွင်း တၢင်းမိူင်းၼႃႇၼႆႉ ႁဝ်းတေဢမ်ႇပဵၼ်ၵူၼ်းလႆႈၶႃႈ။ ယွၼ်ႉပိူဝ်ႈၸိူင်ႉၼႆ တုၵ်းယွၼ်း ႁႂ်ႈလႆႈသုၼ်ႇလႆႈသုၼ်ႇပဵၼ်ၵူၼ်း ႁႂ်ႈပဵင်းမိူၼ်ပိူၼ်ႈၼႆ ႁဝ်းၶႃႈ ၶႂ်ႈတုၵ်းယွၼ်း လုမ်ႈၾႃႉ ႁႂ်ႈသိုပ်ႇၸွႆႈထႅမ်မၼ်း ၵူၼ်းပၢႆႈၽေးဝၼ်းမိူဝ်ႈၼႆႉၼႆ ႁဝ်းၶႃႈလႆႈၼႄၵၢင်ၸႂ်ၼၼ်ႉၶႃႈၼႃႇ။ ၵူၼ်းတႆးပၢႆႈၽေးၸိူဝ်းၼႆႉ ၺႃးသိုၵ်းမၢၼ်ႈၵၼ်ႉၸၼ်လူလၢႆ ပေႃႉထုပ်ႉၶႃႈႁႅမ်လႄႈ မိူဝ်ႈပီ 1999 ၽၢတ်ႇယၢၼ်ႁိူၼ်းယေး သွၼ်ႈယူႇၼႂ်းပၢင်သဝ်းၵူၼ်းပၢႆႈၽေး ၸွမ်းလႅၼ်လိၼ်တႆးထႆး မီး 6,200 ပၢႆ၊ သွၼ်ႈယူႇၸွမ်းပၢင်သဝ်းၵွင်းမုင်ႈမိူင်း လွႆတႆးလႅင်း လွႆလမ် ၵုင်းၵျေႃႇ လွႆ 30 လႄႈ လွႆၵေႃႇဝၼ်း ႁၼ်ႉတေႃႇယၢမ်းလဵဝ်။ Nationwide ceasefire ၼႆႉ ၶဝ်လူင်းလၢႆးမိုဝ်းသေတႃႉၵေႃႈ သိုၵ်းမၢၼ်ႈတိုၵ်ႉယိုဝ်းလႃႈ တိုၵ်ႉႁႃ reason ႁႂ်ႈမီးဝႆႉ တိုၵ်ႉမႃးယိုဝ်းၶႃႈလႃႈ။ ၵွပ်ႈၼၼ်လႄႈၵေႃႈ ဝႃႈမၼ်း လွင်ႈႁူမ်ႇလူမ်ႈတႃႇၵူၼ်းမိူင်းၼႆႉလႄႈ မၼ်းတိုၼ်းဝႃႈ ဢမ်ႇလႆႈတမ်းၸႂ်။ ၶွမ်ႇမသျိၼ်ႇလုမ်းလူင်ၵူၼ်းပၢႆႈၽေး ၸၢတ်ႈၸိုင်ႈလုမ်ႈၾႃႉ UNHCR လႆႈႁပ်ႉၵူၼ်းပၢႆႈၽေး ၸွမ်းလႅၼ်လိၼ်ထႆးမၢၼ်ႈ လၢႆလၢႆတီႈ ၸွႆႈထႅမ်ပၼ် ၵူႈ 300,000 ပိူင် ၵူၺ်းၵႃႈ ဢမ်ႇႁပ်ႉမၵ်းမၼ်ႈပီႈၼွင်ႉတႆး ပဵၼ်ၵူၼ်းပၢႆႈၽေးသေပွၵ်ႈ။ သုၼ်ႇလႆႈၵူၼ်းပၢႆႈၽေးၸိူဝ်းၼႆႉၵေႃႈ ဢမ်ႇတွၼ်ႉပၼ်သေပွၵ်ႈ ႁၼ်တေႃႇယၢမ်းလဵဝ်။ IDP ၵေႃႈယဝ်ႉ refugee ယဝ်ႉ ႁဝ်းၸင်ႇလႆႈပၢႆႈၽေးမႃးမိူၼ်ၵၼ်ၼႃႇ ၼေႃႈ။ လႄႈ ပဵၼ်ဝၢၼ်ႈပဵၼ်မိူင်းဝၢၼ်ႈ ႁဝ်းမႃး တၢင်ႇတီႈလႄႈ ပုၼ်ႈ လႆႈမၵ်းမၼ်ႈႁေ တီႈႁဝ်းလႆႈမၵ်းမၼ်ႈႁေ မိူၼ်ၵၼ်ၼႃႇ။ ႁဝ်းၸင်ႇလႆႈ မၼ်းၸၼ်ႉၼႆႉ မႆႈၵၢၼ်ႁႃႉ ဢမ်ႇၼၼ်ၵေႃႈ တီႈႁဝ်းလႆႈ တဵမ်သႂ်ႇၼႃႈသၢႆမၢႆၼၼ်ႉ မၵ်းတႃၶဝ်ႁႃႉ။ ၵူၼ်းမိူင်းတႆးၼႆႉၵေႃႈ ႁႂ်ႈလီမီးသိတ်ႉ ပဵင်း ၸိူဝ်ႉၶိူဝ်းတၢင်ႇမဵဝ်း မိူၼ်ၶၢင် မိူၼ်ယၢင်း။ ယွၼ်ႉပိူဝ်ႈဝႃႈ မၼ်းတေပဵၼ်တၢင်းပဵၼ်ၸွမ်း ရႃႇသီႇဢုတုၶႃႈၼေႃႈ။ ပေႃးမိူၼ်ၸိူင်ႉၶၢဝ်းၽူၼ်ၸိူင်ႉၼႆၵေႃႈ တေပဵၼ် ၵမ်ႈပႃႈၼမ် တေပဵၼ်ယေႃးၵႃႇ တွင်ႉႁႄႈၵၼ်ႁႃႉ ပဵၼ်ၶူမ်းဢီႈသင်ၵၼ်ႁႃႉ ၼႆၸိူင်ႉၼႆဢေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈလႆႈၵိၼ်ၼမ်ႉဢၼ်လႆဢွၵ်ႇမႃးတီႈၼႂ်းၼမ်ႉႁူၺ်ႈၼမ်ႉႁွင်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈတေႃႇလိူၼ်ၼႆၼႆႉ ၵူၼ်းပဵၼ်ႁဝ်းၶႃႈ မႃးႁုပ်ႈႁုပ်ႈတူၺ်းၼႆၵေႃႈ တေမီးယူႇ ပၢၵ်ႇပၢႆဢေႃႈ။ ဢေႃႈ။ လႆႈႁပ်ႉတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် တီႈၸုမ်းၵူႈမိူင်းမိူင်းယူႇၽွင်ႈလႄႈ ပီႈၼွင်ႉတႆးပၢႆႈၽေး လႆႈထူၺ်ႈၸႂ်လူမ်။ ၵူၺ်းၵႃႈ ၶဝ်ႈၼမ်ႉတၢင်းၵိၼ် ဢၼ်လႆႈႁပ်ႉမႃး ၼႂ်းၶၢဝ်းတၢင်း 7-8 ပီၼႆႉ ၸုမ်းၸဝ်ႈတႃႇၼဝႃႈ ပေႃးထိုင်လိူၼ်ဢွၵ်ႇထူဝ်ႇပႃႇ ပီ 2017 ၼႆႉ တေတတ်းၶၢတ်ႇ ဢမ်ႇၵမ်ႉထႅမ်သင်ယဝ်ႉၼႆလႄႈ ၵူၼ်းပၢႆႈၽေး ဢွၼ်ၵၼ်မႆႈၸႂ်ယႂ်ႇလူင်။ ၵဵဝ်ႇၵပ်းလွင်ႈငဝ်းလၢႆးၵူၼ်းပၢႆႈၽေး ၵွၼ်ႇပႆႇထိုင်ၶၵ်ႉၵၢၼ်လွင်ႈငမ်းယဵၼ်လႄႈ ၼႂ်းၶၢဝ်းတၢင်းၶၵ်ႉၵၢၼ်လွင်ႈငမ်းယဵၼ်ၼၼ်ႉသေ မိူဝ်ႈဝၼ်းထီႉ 30 လိူၼ်ဢေႃးၵၢတ်ႉၼၼ်ႉၵေႃႈ လႆႈၸတ်းႁဵတ်းပၢင်သပ်းၸႅင်ႈၶၢဝ်ႇ တီႈဝဵင်းၵဵင်းမႂ်ႇ ၸိုင်ႈထႆးၵႂႃႇၼႆၶႃႈဢေႃႈ။ ၽူႈလၵ်ႉၸၵ်ႉၶုတ်ႇလိူင်ႇၼမ် ၼႂ်းဝဵင်းပၢင်လူင် ၸိုင်ႈတႆးပွတ်းၸၢၼ်း ၼႂ်းၶၢဝ်းတၢင်းမွၵ်ႈ 2 လိူၼ် ႁၼ်တေႃႇယၢမ်းလဵဝ် ၵူၼ်းမိူင်းၺႃးၽူႈလၵ်ႉၶဝ်ႈႁိူၼ်း ၸဝ်ႈၼႃႈတီႈပလိၵ်ႈ ဢမ်ႇပႆႇၵႄႈလိတ်ႈပၼ်လႆႈ။ ၸၢႆးၼွင်ႉၵူၼ်းၼုမ်ႇပၢင်လူင်လၢတ်ႈဝႃႈ ဝၼ်းထီႉ 2 လိူၼ်သႅပ်ႇထႅမ်ႇပႃႇၼႆႉ တီႈပွၵ်ႉ 4 တုမ်ႇမေႃ ႁိူၼ်းပႃႈၼၢင်း ၺႃးၽူႈလၵ်ႉၶဝ်ႈလၵ်ႉလႄႈ ပႃးၵႂႃႇငိုၼ်း 700,000 ပျႃး။ မိူဝ်ႈၶိုၼ်းဝၼ်းထီႉ 31 လိူၼ်ဢေႃးၵၢတ်ႉၼၼ်ႉၵေႃႈ ၼႂ်းၶမ်ႈလဵဝ်ၵူၺ်း ၽူႈလၵ်ႉၶဝ်ႈလၵ်ႉလူတ်ႉၶိူင်ႈသၢမ်လမ်း၊ တီႈႁူင်းသဝ်းၶမ်းၸမ်ႁိူင်းသွင်လမ်း၊ လူတ်ႉၶိူင်ႈႁွၼ်ႇတႃႇၶလိၵ်ႉၼိုင်ႈလမ်းလႄႈ လူတ်ႉၶိူင်ႈမိူင်းၶႄႇ တရိမ်း 110 ၼိုင်ႈလမ်း၊ တီႈၼွင်လႅင်ၵေႃႈ ၺႃးလၵ်ႉၼိုင်ႈလမ်း။ မိူဝ်ႈပူၼ်ႉမႃးဢမ်ႇပႆႇႁိုင်ၼၼ်ႉၵေႃႈ လႆႈငိၼ်းဝႃႈ ၾၢႆႇပွၵ်ႉ 2 ၵေႃႈ ၺႃးလၵ်ႉၼႆၶႃႈဢေႃႈ။ ၵူၼ်းမိူင်းပၢင်လူင်လၢတ်ႈဝႃႈ မိူဝ်ႈလဵဝ် လွင်ႈႁူမ်ႇလူမ်ႈဝဵင်းၼႆႉ ငႅမ်ႉတႄႉတႄႉ ၶတ်းသေႃးႁိူၼ်းသေ ဢွၵ်ႇၵႂႃႇတၢင်းၼွၵ်ႈၼႆႉ ဢမ်ႇလႆႈယဝ်ႉ၊ တၵ်းလႆႈမီးၵူၼ်းပႂ်ႉႁိူၼ်းသေ ၵေႃႉၵေႃႉတႃႇသေႇ ဝႃႈၼႆၶႃႈဢေႃႈ။ တႃႇဢဝ်ၶူဝ်းလိပ်းၶူဝ်းလႅမ်ၼၼ်ႉ ႁဵတ်းပဵၼ်ၶူဝ်းယဝ်ႉၶူဝ်းတူဝ်သေ ႁဵတ်းပဵၼ်ၵၢၼ်ႁႃၵိၼ်လဵင်ႉတွင်ႉလႆႈ ၵူၼ်းၽၢၼ်ၵိၼ်း ယႃႇႁႂ်ႈလႆႈမီးၼႆသေ ၵေႃလိၵ်ႈလၢႆးလႄႈ ၾိင်ႈငႄႈတွင်ႇလိူဝ်း ပိုတ်ႇပၢင်သွၼ်ပိုၼ်ႉထၢၼ်မေႃမိုဝ်း လၢႆးၸႂ်ႉမႆႉပူၵ်ႇမႆႉမွင် ပွၵ်ႈၵမ်းႁႅၵ်ႈၼႆၶႃႈဢေႃႈ။ အခုက လူတော်တော်များများက handmade ကို ကြိုက်ကြတာနော်။ နောက်ပြီးရင် ကျန်းမာရေးတွေ လိုက်စားလာကြပြီ။ ကျန်းမာရေး လိုက်စားလာကြပြီ။ အခု plastic ပေါ့။ Plastic ဆိုရင် ဘာကိစ္စပဲလုပ်လုပ် plastic သုံးတယ်ဆိုရင် မကောင်းဘူးဆိုတာတွေလည်း အဲ့မျိုး အသိလေးတွေလည်း ဖြစ်လာပြီ။ ဢေႃႈၶႃႈ မိူဝ်ႈလဵဝ် ၵမ်ႈပႃႈၼမ် ဢွၼ်ၵၼ်သူင်ၸႂ်ႉ ႁႅၼ်းမေႅတ်ႉ ၶိူင်ႈႁဵတ်းဢွၵ်ႇၼႂ်းတိၼ်ၼႂ်းမိုဝ်းၶႃႈၼေႃႈ ဝႆႉၼၵ်းၼႃပၢႆးယူႇလီမႃး။ တီႈလႂ်သေဢမ်ႇဝႃႈ ပေႃးၸႂ်ႉတိုဝ်းပလၢတ်ႉသတိၵ်ႉၵူၺ်းၼႆ ဢမ်ႇလီ ဢၼ်ဝႃႈၼၼ်ႉၵေႃႈ မီးတၢင်းႁူႉၵၼ်မႃးယဝ်ႉၶႃႈ။ ပေႃးၸႂ်ႉတိုဝ်းမႆႉပူၵ်ႇမႆႉမွင် ပေႃးယူႇတီႈႁိူၼ်း မႆႉပူၵ်ႇမႆႉမွင်ၸိူဝ်းၼႆႉၼႆ လီတႃႇပၢႆးယူႇလီ ဢၼ်ဝႃႈၼၼ်ႉ ႁူႉၵၼ်မႃးသေၵေႃႈ မိူဝ်ႈလဵဝ် သူင်ၵၼ်ၸႂ်ႉမႆႉမႃးၶႃႈ။ မီးတၢင်းႁူႉၽွၼ်းလီ ၵၢၼ်ၸႂ်ႉတိုဝ်းၶိူင်ႈၸႂ်ႉၶူဝ်းသွႆ ဢၼ်ဢဝ်မႆႉၵူင်လႄႈမႆႉၸိင်ႁဵတ်းလႄႈ ႁဝ်းၶႃႈၸင်ႇလႆႈပိုတ်ႇပၼ်ပၢင်သွၼ်ၶႃႈဢေႃႈ။ ပၢင်သွၼ်ပိုၼ်ႉထၢၼ်မေႃမိုဝ်း လၢႆးၸႂ်ႉမႆႉပူၵ်ႇမႆႉမွင် ပွၵ်ႈၵမ်းႁႅၵ်ႈၼႆႉ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးတွင်ႇလိူဝ်း ၾၢႆႇၸုမ်းပူၵ်းပွင်ၵူႈလွင်ႈလွင်ႈမိူင်းမၢၼ်ႈ MIID ႁွင်ႈၵၢၼ်ၾၢႆႇမေႃတိၼ်မေႃမိုဝ်း ၶိူင်ႈၸၢၵ်ႈသႅၼ်းလဵၵ်ႉ ႁူမ်ႈၵၼ်သေ ပိုတ်ႇတီႈပွၵ်ႉၽယႃးၽိဝ်ႇ ဝဵင်းတူၼ်ႈတီး။ ပဵၼ်ၽွၼ်းလီ ၵူၼ်းမိူင်းႁဝ်းၵူႈၵေႃႉတင်းၼမ်ၶႃႈၼႆတႄႉ။ မၼ်းပဵၼ် ဢၼ်ႁဝ်းႁဵတ်းမိူဝ်ႈလဵဝ်ၼႆႉတႄႉ မၼ်းပဵၼ်ထုင်းမိူဝ်ႈၼၼ်ႉမိူဝ်ႈၵွၼ်ႇၶႃႈၼႆ။ ဢၼ်ႁဝ်းႁဵတ်းငွႆးဝႃႈသင်ဝႃႈၸိူဝ်းၼႆႉႁေ ႁႃမွၵ်ႇမူၼ်ႈၼမ်ႉႁေ မိူဝ်ႈၵွၼ်ႇ မိူဝ်ႈၼၼ်ႉပၢၼ်မိူဝ်ႈၵွၼ်ႇၼႆႉ ပိူၼ်ႈသုမ်းၸိူင်ႉၼႆဝႆႉၶႃႈလႃႈ။ မၼ်း မိူဝ်ႈၼၼ်ႉတႄႉ တေလႆႈဝႃႈႁိုဝ်ၼႆ မၼ်းပႆႇၶိုတ်းၵၢပ်ႈၶႃႈၼႃႇၼေႃႈ။ ၶိူင်ႈၸိူဝ်းၼႆႉၵေႃႈ ပႆႇပေႃႇမႃး။ ၵမ်းၼႆႉ ထုင်းမိူဝ်ႈၵွၼ်ႇၼႆႉ ယႃႇပေႁိူင်းႁၢႆၼႆႉ ဢၼ်ပဵၼ်ၶိူင်ႈသၽႃႇဝတၢင်းႁၢင်ႈလီၼႆႉ ႁႂ်ႈပိူၼ်ႈလႆႈၶိုၼ်းပေႃႇ ၵူၼ်းမိူင်းႁႂ်ႈပိူၼ်ႈလႆႈသုမ်းတိုဝ်းၼႆႉ ၸင်ႇဝႃႈ ၵူၼ်းၼွၵ်ႈမိူင်းၶဝ်ၼႆႉ မႃးပျႃးပၼ်ပိင်ႇၺႃႇတီႈႁဝ်းႁေ မႃးသပ်းလႅင်းပၼ်ႁေ ၵူၼ်းတၢင်းမိူင်းသူၼႆႉ မႆႈၵူၼ်းၼမ် သူပႆႇမေႃႁဵတ်းၵိၼ်ၼႆႉ ပေႃးဝႃႈႁဵတ်းတႄႉ မီးတၢၼ်ႇၽူဝ်းယူႇ မီးၵႃႈၶၼ်ယူႇ ဝႃႈၸိူင်ႉၼႆ ၸင်ႇၸူးမႃးၽုၺ်ႇပၢင်သွၼ်တီႈႁဝ်းၼႆၶႃႈ။ ပၢင်သွၼ်ၼႆႉ တႄႇပိုတ်ႇသွၼ်ပၼ် ဝၼ်းထီႉ 21 တေႃႇ ဝၼ်းထီႉ 30 လိူၼ်ဢေႃးၵၢတ်ႉ။ ၽူႈမႃးၶဝ်ႈႁူမ်ႈလဵပ်ႈႁဵၼ်း မီး 80 ၵေႃႉ ပဵၼ်ၸၢဝ်းၶိူဝ်း တၼု၊ တွင်ႇလိူဝ်း၊ ပဢူဝ်း၊ လီႇသူး လႄႈ တႆး။ ဢၼ်ပိူၼ်ႈၶႂ်ႈႁူႉၶႂ်ႈမေႃၸိူင်ႉၼၼ်ၵေႃႈ ႁဝ်းတေလႆႈမိူဝ်းသိုပ်ႇၼႄ လၢတ်ႈသပ်းလႅင်းၼႄ ပီႈၼွင်ႉႁေ ပီႈၼွင်ႉၼိူဝ်လွႆႁဝ်းတႄႉ မၢင်ၸိူဝ်း ဢၼ်မေႃသၢၼ်ၵူၺ်သၢၼ်ပႅမ်ႇၸိူဝ်းၼၼ်ႉ ၶဝ်မေႃယူႇၸိူဝ်းၼၼ်ႉ။ ၵူၺ်းၵႃႈ မၼ်းၶုပ်ႉၸႂ်လႆႈႁဵတ်း ပေႃးပိူၼ်ႈမႃးသွၼ်ၼႄႁဝ်းႁေ ပျႃးၼႄႁဝ်းႁေ ႁဝ်းၶုပ်ႉၸႂ်လႆႈႁဵတ်းၼၼ်ႉၼႄႇ။ ဢၵျွင်းဝႃႈ ပေႃးႁဝ်းႁဵတ်းၼႆ မၼ်းသုမ်းတိုဝ်းလႆႈယူႇၼႆ မၼ်းသိုဝ်ႉလႆႈၶၢႆလႆႈယူႇ ဝႃႈၸိူင်ႉၼႆ ႁဝ်းပႆႇပွင်ႇၸႂ်ၶႃႈ။ ကျမတို့က အခုသူတို့တွေကို ဒီသင်တန်းပေးလိုက်ပြီ။ ပြန်ရောက်တဲ့အခါမှာ ရွာမှာကို ပြန်လုပ်ပါ။ ဒါသင်တန်းပေးလိုက်တဲ့ လက်ရာကို ချောတယ်မချောတယ် ဢေႃႈ မိူဝ်ႈလဵဝ်တႄႉ ပၢင်သွၼ်ယဝ်ႉၵႂႃႇယဝ်ႉၶႃႈ။ ပေႃးမိူဝ်းၽႅဝ်ႁိူၼ်းယေးၵေႃႈ ႁႂ်ႈဢွၼ်ၵၼ်ႁဵတ်းၼၼ်ႉၼႃႇ ႁႂ်ႈၽိုၵ်းႁဵတ်း တႃႇႁွႆးမိုဝ်းၶႅမ်ႉလႅပ်ႈလိူဝ်မႃးထႅင်ႈ။ ၶွင်ၸႂ်ႉဢၼ်ၶဝ်ႁဵတ်းၼၼ်ႉ တေလႆႈသူင်ႇပၼ်ၶိုၼ်းတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတွင်ႇလိုဝ်းၶႃႈဢေႃႈ။ တေဢဝ်လူဝ်ႇၵူဝ်ႇၸုမ်းႁဝ်းၶႃႈ ပေႃႉသႂ်ႇၼိူဝ်ၶူဝ်းၶွင်ႁေ တေႁဵတ်းၶိုၼ်းၼင်ႇႁိုဝ် တေဢမ်ႇသၢမ်မွတ်ႇၼၼ်ႉ ပေႃးယဝ်ႉၵေႃႈ တေၶၢႆပၼ်ၶႃႈ။ ၶူဝ်းၶွင်ဢၼ်ၶဝ်ႁဵတ်းဝႆႉၼၼ်ႉၵေႃႈ တေဢမ်ႇလႆႈယၢပ်ႇၵႂႃႇႁႃၶၢႆတၢင်ႇတီႈယဝ်ႉၼၼ်ႉၶႃႈၼႃႇ။ ႁဝ်းၶႃႈၵေႃႈ လၢတ်ႈၶဝ်ဝႆႉယဝ်ႉဝႃႈ ႁႂ်ႈမႃးသူင်ႇပၼ်ၶိုၼ်းတီႈလုမ်းႁဝ်းၼႆၶႃႈဢေႃႈ။ ရွာတွေမှာကျတော့ ငါတို့ဘယ်မှာသွားရောင်းမလဲ သူတို့လည်းမေးပါတယ်။ ကျမတို့ဆီပဲ ပြန်လာပို့ပါလို့ အဲ့လိုပြောထားတယ်။ ၶၢဝ်ႇမႂ်ႇငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႆႉယူႇ။ ၶႃႈယုင်ႈဢုမ်ႇမူၺ်ႇလႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။